လွင်ႈၵၢၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတ ၵုင်ႇပေႃႈမႄႈႁဝ်းၵျေးၸူး သြႃႇႁဝ်းၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵေႃႈယၢမ်ႈ ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ထုၵ်ႇၼီႈၸဝ်ႈၽႃႉ ယႃႇႁႂ်ႈပဵၼ်ၼီႈၸဝ်ႈမုၼ်။ ထုၵ်ႇ လၢတ်ႈၸင်ႇလၢတ်ႈ ပိူၼ်ႈမၢတ်ႈပဵၼ်ၵူၼ်းလီ ထုၵ်ႉထၢတ်ႈၸႂ် မႂ်ႇႁႅင်ႈတူဝ် ထုၵ်ႉႁူပ်ႉၵေႃႈတေႁၼ် ထုၵ်ႉပၼ်ၵေႃႈတေလႆႈ ထုၵ်ႉၵိၼ်လႄႈထုၵ်ႉယေႃႈ ဝၢႆးၼႆႉတေပေႃႇမႃး ထုၵ်ႉမၢၵ်ႈဢမ်ႇယၢၵ်ႈၸႂ် ၽႂ်ၽႂ်ၵေႃႈမႃးမႅင်း ထုၵ်ႉမီးဢမ်ႇပေႃးၶိုၵ်ႉ မိုၵ်းတႅမ်ႇၸေႈပဵၼ်ငိုၼ်း ထုၵ်ႉလႆႈၵိၼ်မႃးၵူၺ်း ထုၵ်ႉလႆႈတူၺ်းႁူပ်ႉသႂ်ႇ ထုၵ်ႉတေလႆႈၵိၼ် ပၢႆတိၼ်ဢမ်ႇၼုၵ်ႉၵူမ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈ ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽႂ်ႁွင်ႉဝႃႈၸႃႉ သထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶႅၼ်းတေႃႈ ႁႂ်ႈလႆႈမျႃႉထွၵ်ႈမျွၵ်ႈပၼ် တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၽူႈလႆႈသိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႄႈ ၼင်ႇႁိုဝ် ပုတ်ႉထၽႃႇသႃႇ သႃႇသၼႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ႁဝ်းၶႃႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ယွၼ်းၽိတ်ႈယွၼ်းပၢင်း ယွၼ်းမွၵ်ႇယွၼ်းလၢတ်ႈ ယွၼ်းၸၵ်းယွၼ်းၸူဝ်း ၼုမ်ႇႁၢႆးၸၢႆးယိင်း ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၵူႈတီႈၵူႈတၢင်း ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၶႅၼ်းတေႃႈ ႁႂ်ႈလႆႈၽိတ်ႈပၢင်းဢဝ် တၢင်းလႅင်းပၢင်ႇ ႁိူဝ်ႈႁိူင်းပိူင်းသႂ် လွင်ႈသဵတ်ႈၸႃႇတြႃး ဢၼ်မီးၽြႃးတြႃးလႄႈသင်ႇၶႃႇ သြႃႇသမႃးပေႃႈမႄႈ လႆႈထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး ၵႃႇယၸဵဝ်းလႆႈမူတ်းသႂ် ၸႂ်ၸဵဝ်းလႆႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈတေလႆႈထွင်ႇပိူင်ပၼ်ၼၼ်ႉ တႄႇၼႆႉၵႂႃႇၼႃႈ ယူႇလီမၢၵ်ႈမိုဝ်း ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇၵၼ် ၵူႈၸဝ်ႈၵူႈပႃး ၵဵဝ်ႇၸႃးဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်သွင်ႇ ပိၼ်ႇၸသီႇလႁႃႈပႃး ၸွမ်းၵၼ်သေၵမ်းၶႃႈ။ ၸိူဝ်းၸႃႉ လႆႈႁပ်ႉၶၢမ်ႇ ဢုပေႃးသထသီႇလပႅတ်ႇပႃး ၼွၼ်းၵၢၼ်ၼွၼ်းၵျွင်း ဢမ်ႇလူဝ်ႇၶၢမ်ႇသိၼ်ႁႃႈၸွမ်းၵၼ်ၼေႃႈ။ ၵမ်းမိူဝ်ႈၼင်ႇႁဝ်းလႆႈထၢၵ်ႈဢွၵ်ႇ ပူႇသိၼ်ၼၢႆးသိၼ်ၼေႃႈ ပေႃးႁဝ်းလႆႈႁပ်ႉၶၢမ်ႇသိၼ်ႁႃႈ ပေႃးၸိူင်ႉၼင်ႇၼၼ် ၽူႈတိုၵ်ႉၵျၢင်ႉၵမ်ယူႇၼႂ်း ဢုပေႃးသထသီႇလပႅတ်ႇပႃး ပဵၼ်ပူႇသိၼ်ၼၢႆးသိၼ်ၼႆႉ ပဵၼ်ၸဝ်ႈသၢင်ႇၼႆႉ ပဵၼ်ၸဝ်ႈၸၢင်းၼႆႉ ဝႆႈၽြႃးၸွမ်းၵၼ်လႆႈ ၵူၺ်းၼႃႇဝႃႈ ဢမ်ႇလီၶၢမ်ႇ ထၢပ်ႈ ပိၼ်ႇၸသီႇလႁႃႈပႃး သိၼ်ႁႃႈၸွမ်းၵၼ် ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 ၵၢဝ်ႇ သွင် သီႇ ၵဝ်ႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈယႂ်ႇၵႅၼ်ႇပဵၼ်ၵၢင်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၵမ်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇ ပူႇၸေႃႇၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်ႇသီႇသဵင်ႈ ပုၼ်ႇတေႇ ၼမေႃး ယင်းၵၼ်ႇတေႃး ဝႆႉတီႈၶႃႈ။ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်ႇသီႇသဵင်ႈ ပုၼ်ႇတေႇ ၼမေႃး ယင်းၵၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈပႃးၵၼ်ၵႂႃႇ သၢင်ႈပႃႇရမီႇ ႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်း။ ဢိတံ တႃႇၼၵမ်ႇမံ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ ဢိတံ သီႇလၵမ်ႇမံ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ ဢိတံ ၽႃႇဝၼႃႇၵမ်ႇမံ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ လုၵ်ႈလၢၼ်ပီႈၼွင်ႉတႆး ၵဵဝ်ႇၸႃး ပႅၵ်ႉသမ်ႉဝႃႈ လႆႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇလုၵ်ႈၽၢတ်ႇမေး ၽၢတ်ႇပီႈၸေးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵေႃႈယၢဝ်း မၢၵ်ႇႁူဝ်ၸႂ် မၼ်းၵီႈယူႇတႃႇသေႇ လွင်ႈတၢင်းၼပ်ႉယမ်ၵူဝ်းၵႂၢႆး ၵမ်ႉထွၵ်ႇလူလွမ်လုမ်းလႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပႃးၵၼ်ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူးၵုသူဝ်ႇ ႁဵတ်းႁၢင်ႈသၢင်ႈပွင်သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ၶႅၼ်းတေႃႈႁႂ်ႈလႆႈသိူဝ်းလူၼ်ႉမူၼ်ႈပျေႃႇ တႄႇဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇသေလႄႈ တေႁဵတ်းတေတင်ႈ လွင်ႈလႂ်ၵေႃႈယဝ်ႉ တႄႇဢဝ်ၼႆႉၵႂႃႇၼႃႈ ႁႂ်ႈတဵမ်လူၺ်ႈလွင်ႈသိၼ် ႁႂ်ႈတဵမ်လူၺ်ႈလွင်ႈသမႃႇထိ ႁႂ်ႈတဵမ်လူၺ်ႈလွင်ႈပိင်ႇၺႃႇ ယူႇၵႂႃႇၵိၼ်ၵႂႃႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်း ပႃးပီႈၼွင်ႉဢမျႃး တီႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ တီႈလႆႈသိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းၶွင်ယူႇထုပ်ႉပႃး လႅင်းယူႇထုပ်ႉ ပဵၼ်ၽႃႇသႃႇဢင်းၵိတ်ႉၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ ပႃးၵၼ်ၵႂႃႇထွမ်ႇၵႂႃႇယိၼ်း ၸွမ်းတိတ်းတၢမ်းၵၼ်ၼမ်ၼမ် ပၼ်ႁႅင်းၸႂ်ၵၼ်သေလႄႈ ဢဝ်ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶိူဝ်းတႆးႁဝ်း ပိုၼ်ၽႄႈၽၢၵ်ႇၽင်ဝႆႉ ၼႂ်းသူဝ်ႇသျႄႇ ၼႂ်းလေႃးၵႃႉ ၼင်ႇႁိုဝ်တေလီတေၵျႃႉ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ ယွၼ်းတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 9 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 8 တုတိယ လွင်ႈ 8 ၶမ်ႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတေလႆႈထွမ်ႇလိၵ်ႈထွမ်ႇတြႃး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းပွၵ်ႈတေႃႇႁူး မိူဝ်ႈၼႆႉ ပေႃးပဵၼ်ပွၵ်ႈတေႃႇႁူး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်း မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ပိူၼ်ႈလႄႇၵၼ်ၼေႃႈ။ ၵူၺ်းၼႃႇဝႃႈ တႃႇတီႈတေတၢင်ႇသွမ်းတေႃႇ ဢေႃႇၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း တၢင်ႇသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း တီႈႁူဝ်ဝၢင်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း လူတ်ႉလႃးၵႃးၶီႇ တီႈၸေႇတီႇၵွင်းမူး ၸႃႉၸိူဝ်းၼႆႉ တေလႆႈႁဵတ်းၶႃႈ ဝၼ်းသိၼ်ဝၼ်းၽြႃး မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်း လိူၼ်လပ်း ၵွပ်ႈပိူဝ်ႈၶိူဝ်းတႆးႁဝ်း ႁဝ်းၶႃႈမီးတၢင်းသတ်ႉထႃႇ ၸေႇတၼႃႇ ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁဝ်းၶႃႈမီးတၢင်းသတ်ႉထႃႇမဝ်ႇၵႃႈ တၢင်းၵဵဝ်ႇၸႃး ႁဝ်းၶႃႈလႆႈမီးဢႃႇမိသပုၵ်ႉၸေႃႇ ၵေႃႈပုၵ်ႉၸေႃႇၼပ်ႉယမ် လႆႈမႅင်ႇလႆႈၽႄလႆႈပၼ် လဵင်ႉလူလွမ်လုမ်းလႃး ပေႃႈမႄႈၸဝ်ႈၵျေးၸူး ပေႃႈမႄႈၸဝ်ႈၵျေးၸူး လဵင်ႉလူလွမ်လုမ်းလႃး ၸိူဝ်းၸႃႉပဵၼ်လုၵ်ႈလၢင်း ဢူဝ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ လႆႈသၢင်ႈပႃႇရမီႇဝႆႉ ဢႃႇမိသပုၵ်ႉၸေႃႇ တီႈဢယေးယႂ်ႇၵေႃႈ လႆႈလူႇၵၢပ်ႈသွမ်း ၵၢပ်ႈသွမ်းဝႃႈ တၢင်ႇသွမ်းတေႃႇဝႃႈ လူႇမၢၵ်ႇမႆႉဝႃႈ ၵႂႃႇၵၢၼ်ၵႂႃႇၵျွင်းသေလႄႈ လႆႈၵၢပ်ႈသွမ်းၼႂ် လႆႈၵၢပ်ႈသွမ်းဝၼ်း လႆႈၸႃႇၵ ဢေႃႇၸႃႇဢႃႇႁႃႇရ တၢင်းၵိၼ်ၶဝ်ႈၽၵ်း တေႃႇပူႇသိၼ်ၼၢႆးသိၼ် ၼႆႉပိူၼ်ႈႁွင်ႉဝႃႈ ႁဝ်းမီးတၢင်းသတ်ႉထႃႇမဝ်ႇၵႃႈ ႁဝ်းမီးတၢင်းဢႃႇမိသပုၵ်ႉၸေႃႇ ပုၵ်ႉၸေႃႇဢဝ်ၵုင်ႇဢဝ်မုၼ် ၽူႈမီးပႃႇရမီႇၼမ်လိူင်ႇသေႁဝ်းၼၼ်ႉ ပိူၼ်ႈတေမဵတ်ႉတႃႇမင်ႇၵလႃႇပၼ် ၸဝ်ႈတႃႇၼ တေလႆႈမီး ၵုသူဝ်ႇဝႃႇသၼႃႇပႃႇရမီႇ ႁိုင်ပိူင်သႂ်ၵႂႃႇၼႃႈ။ ၼင်ႇပၢတ်ႈသွင် ဢႃႇမိသပုၵ်ႉၸေႃႇ၊ ၼင်ႇပၢတ်ႈသၢမ် ပတိပတ်ႉတိပုၵ်ႉၸေႃႇ။ ႁဝ်းၶႃႈ ပတိပတ်ႉတိပုၵ်ႉၸေႃႇ ယိူၼ်ႉၼိူဝ်ႉယိူၼ်ႉပႃ ဝၼ်းသိၼ်ဝၼ်းၽြႃး၊ ဝၼ်းသိၼ်ဝၼ်းၽြႃး ႁပ်ႉၶၢမ်ႇတုင်းသုင်းသွင်ႇ ဢဝ်ပိၼ်ႇၸသီႇလႁႃႈပႃး ထပ်းထႅင်ႈ ဢုပေႃးသထသီႇလပႅတ်ႇပႃး ၵဵဝ်ႇၸႃႇၵႂႃႇၼွၼ်းၵၢၼ်ႇၼွၼ်းၵျွင်းၵၼ်။ ဢူဝ်း လဵင်ႉလူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ်၊ လဵင်ႉလူလွမ်လုမ်းလႃး တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ် ၼႆ ပိူၼ်ႈႁွင်ႉဝႃႈ ပတိပတ်ႉတိပုၵ်ႉၸေႃႇ။ ဢမ်ႇပႂ်ႉထႃႈတုၵ်းယွၼ်း ႁဵတ်းႁႂ်ႈၺႃႇတိၵႃႇပီႈၼွင်ႉ လႆႈယၢပ်ႇၸႂ်ၼွင်ႇတႃႇမႆႈၸႂ်ၸွမ်းႁဝ်း။ ၵွပ်ႈပိူဝ်ႈဝႃႈ ႁဝ်းပွင်ႇၸႂ်ၼႂ်းတီႈဝႃႈ ပတိပတ်ႉတိပုၵ်ႉၸေႃႇ ၶိင်ႇလႂ်တၢၼ်ႇလီၵႂႃႇတၢင်းလႂ် ဝူင်ႈၼၼ်ႉဝၼ်းၼၼ်ႉ တႃႇလီႁဵတ်းဢီႈသင် တၢင်းၼူၺ်ႇတၢင်းလႃႇ ဢင်ႇၵႃႇပုၵ်ႉတေႃႇ ႁူးၵျႃႇတေႇ သွၵ်ႉၵျႃႇၸၼေႇ ၼႂ်းၼိုင်ႈဝူင်ႈ 7 ဝၼ်း 8 ယႃႇႁူႉၼႆႉ တေလႆႈႁဵတ်းၼႃႈၵၢၼ်ဢီႈသင် တေႁဵတ်းဢီႈသင် ႁႂ်ႈမၼ်းမၢၵ်ႈမီးလီသေဢွၼ်တၢင်းသေၵဝ်ႇ ၼၼ်ႉ ၵွပ်ႈပိူဝ်ႈ ပတိပတ်ႉတိပုၵ်ႉၸေႃႇ ယူႇၼႂ်းမၵ်ႉဢွၵ်ႇဢေႃ ပိင်ႇၺႃႇၺၢၼ်ႇယူႇတႃႇသေႇ။ ၸူမ်းၸွမ်းၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဝၼ်းသိၼ်ဝၼ်းၽြႃး ၵဵဝ်ႇၸႃႇ ဝေႇတၢင်းမိူၵ်ႈတၢင်းလိူင်ႇၵၼ်ၼေႃႈ။ သႃႇထု ဢၼုမေႃးတၼႃႇၶႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၽႂ်ၸပ်းတဵၼ်းတႆႈလႆႈ တင်းမိူင်းတႆးလႄႈမိူင်းထႆး။ တႃႇႁဝ်းတေဢဝ် ၽႂ်ၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ် 8 တုတိယလွင်ၼႆႉၵေႃႈ မီးပွၵ်ႈတေႃႇႁူဝ် ဝၼ်းပုတ်ႉတီႈ 9 ၵျႃႇသပတေး ဝၼ်းၽတ်းတီႈ 10 သွၵ်ႉၵျႃႇ ဝၼ်းသုၵ်းတီႈ 11 ဝၼ်းၸၼေႇ ဝၼ်းသဝ်တီႈ 12 တၼင်းလႃႇ ဝၼ်းၸၼ်တီႈ 14 လုၵ်ႈဝၼ်းၸႃႇၸိူဝ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်းလီ ၵူဝ်းၵႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီဢေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပေႃးထိုင်ၽွင်းယၢမ်းလိူၼ်လွင်ႈ တေၵႂႃႇထိုင်လိူၼ်လပ်း လိူၼ်လပ်း တေလပ်းတဵမ်ႁူၺ်ႇ လပ်းသိင်ႇၽိတ်းတင်းသဵင်ႈၼၼ်ႉၵေႃႈ တေပဵၼ်လိူၼ် 8 တုတိယလွင်ႈ 15 ၶမ်ႈ လိူၼ်ၵူပ်ႉ တေလႆႈလပ်းၵိၵ်ႈ လပ်း 15 ၶမ်ႈ တေၵႂႃႇသိုဝ်ႈတၢင်းဝၼ်း ပွၵ်ႈတေႃႇႁူဝ် ဝၼ်းပုတ်ႉတီႈ 16 ဝၼ်းၼၼ်ႉပဵၼ်ဝၼ်းတႆႈပႅတ်ႈ ဝၼ်းလိူၼ်လပ်း ၽိင်ႈထုင်းၸိူဝ်ႉၶိူဝ်း တၢင်းၵျၢင်ႉၵမ်လီ ပီႈၼွင်ႉတႆး ပိူၼ်ႈလႄႇၵၼ်ႁဵတ်းမင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၸိူဝ်းၸႃႉ ၽူႈမီးၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ပဵၼ်ပီမႃႉၶၢမ်ႇ ၼႂ်းပီၼႆႉ တေမီးၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁၢႆးၸၢႆးယိင်း ၼင်ႈပၢတ်ႇ ဢႃႇယုဢသၢၵ်ႈ တိုၵ်ႉယဵပ်ႇယၢင်ႈၶဝ်ႈၼႂ်း 24 25 ၸႃႉၸိူဝ်းၼႆႉ ပဵၼ်ၽူႈမီးၼမ်ႉၵၢမ်ႇၵဵဝ်ႇၸတႃႇ ဝူတ်ႈၵၢမ်ႇဢူၼ်ပိူဝ်ႉ ႁဵတ်းလီဢမ်ႇလႆႈလီ လၢတ်ႈလီဢမ်ႇလႆႈလီ ၵျၢမ်ႇလီဢမ်ႇလႆႈလီ ပီတင်းပီ ၵမ်းၵေႃႈလႆႈၶၢႆၶမ်းဝႃႈ ၵမ်းၵေႃႈလႆႈၶၢႆပိတ်ႉၸေးဝႃႈ လႆႈတုၵ်ႉပေႃႈတုၵ်ႉမႄႈ ႁႂ်ႈပေႃႈမႄႈပေႃးလႆႈၶၢႆပိတ်ႉၸေး တႃႇတီႈတေမႃး လူင်းဢလၢင်းထႅင်ႈ တႃႇတီႈတေမႃး ယူႇၵႂႃႇၵိၼ်ၵႂႃႇထႅင်ႈ ၼၼ်ႉၵေႃႈ ပိူဝ်ႈဝႃႈ ထိုင်ၽွင်းယၢမ်း ၼမ်ႉၵၢမ်ႇၵဵဝ်ႇၸတႃႇ ဝူတ်ႈၵၢမ်ႇႁဝ်း မၼ်းဢူၼ်မၼ်းပိူဝ်ႉ ၸႃႉၸိူဝ်းၼႆႉ ၼႃႇသေပိူၼ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်း ပိူၼ်ႈထိုင်လႄႇၵၼ် ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးတႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပႅတ်ႈၼႂ်းဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ် 8 တုတိယ တေၵႂႃႇလပ်း ၼႂ်းဝၼ်းပွၵ်ႈတေႃႇႁူဝ် ဝၼ်းပုတ်ႉတီႈ 16 ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ႁႂ်ႈတႆႈပႅတ်ႈ ၵူၺ်းၼႃႇဝႃႈ တဵၼ်းၸုမ်ႇမႂ်ႇ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ႁႂ်ႈဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူဝ်းၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင် မႄႈတမၢၼ်းၶႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ၶွင်တႄႉတႄႉ ယူႇတီႈဝၢၼ်ႈၵျေႃႇလီႇ တီႈႁိူၼ်းပေႃႈလဵင်ႉတွင်ၶႃႈ။ ႁဝ်းပႆၼႂ်းသဵၼ်ႈတၢင်း မႄႈတႅင်ႇၵဵင်းလၢဝ် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ ၾႆးလႅင်ၽႅပ်ႉမႅပ်ႉ တီႈၵျေႃႇလႄႇ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ဢႃႈ ၶဝ်ႈၵႂႃႇတီႈၼၼ်ႈၶႃႈ။ ႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄႇၶႃႈ။ ၸႆးပရႃးၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး လႆႈတီႈလဵဝ်ၵူၺ်းၼေႃႈ။ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈတဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတူဝ်တႄႉတႄႉ ၵႃႇထႃႇၵျုၵ်ႉမုၼ်းတူဝ်တႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်းပၼ် ၸွမ်းလိူၼ်လၢဝ် တီႈၼပ်ႉတွၵ်ႇ လိူၼ်မႂ်ႇလိူၼ်လွင်ႈ တႃဝုၼ်းပုၼ်ႈၽွၼ်း ၽူႈလႂ်ပုၵ်ႈၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႇ ၶွင်တႄႉတႄႉ ၼင်ႇႁိုဝ်တေလႆႈမူၼ်ႉမႄး ၵီႈလိတ်ႈၵႄႈၶႆ ၼႂ်းပၢၼ်ၵူၼ်း တီႈလီသေဢွၼ်တွၼ်းသေၵဝ်ႇ ပုၵ်ႈၸေႃႇလႆႈတီႈလဵဝ်ၼေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆးဢေႃး ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼႆႉပဵၼ်ပုၵ်ႉတႁူး ဝၼ်းပုတ်ႉတီႈ 9 လိူၼ်ပီႈၼွင်ႉတႆးႁဝ်း 8 လွင်ႈ တုတိယ လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးၶႃႈ မိူဝ်ႈၼႆႉၼေႃႈ။ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်မိူဝ်ႈၼႆႉ တၢင်းတေဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ ဢမ်ႇလီမၼ်ႈၵႅၼ်ႇၵၼ်ၶႃႈ မၼ်ႈမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉတေၼႃႈႁိူၼ်းတႃယေးပႃး ၵွပ်ႈဢီႈသင်လႃႇ မၼ်းပဵၼ်ၼႂ်းဝႃႇပႃး ပဵၼ်ဝၼ်းသိၼ်ဝၼ်းၽြႃးပႃး ပဵၼ်ဝၼ်းမႁႃႇသတေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈပႃးထႅင်ႈ ဢမ်ႇပဵၼ်ၽွၼ်းလီၶႃႈ တေႃႇတူဝ်ႁဝ်းလႄႈ တေႃႇၼႃႈႁိူၼ်းႁဝ်း ၽၢႆႇၽူႈယႂ်ႇၵူၼ်းလူင် တၢင်းၼၢင်းယိင်းၵေႃႈ တေပဵၼ်ၼႃႈထႅင်ႈ ယႃႇပေႁဵတ်း ပီႈၼွင်ႉႁဝ်းၶႃႈ မၼ်းတေၽိတ်းၽိင်ႈထုင်းတၢင်း ႁၢင်ႈလီတၢင်းၵျၢင်ႉလီ ၵမ်လီၶိူဝ်းတႆးႁဝ်းၼေႃႈ။ ၽႂ်တေထွမ်ႇၵျၢင်ႉၵမ်လီ ၵေႃႈပဵၼ်ပုၼ်ႈၽွၼ်းလီ၊ ၽႂ်တေတိုဝ်ႉတိုဝ်ႉတၼ်းတၼ်း ဢမ်ႇမီးပၵ်းမီးပိူင် ႁဵတ်းၵႃႈဝႃႈၵႃႈပဵၼ် ၼၼ်ႉၵေႃႈ တႃႇတီႈတေမႃး မီးၵေႃႉမႃးသိုပ်ႇသၢၼ်တိုဝ်းၵမ် ၶိူဝ်းပေႃႈၶိူဝ်းမႄႈ ပိတ်ႉၸေးႁိူၼ်းယေးၵႂႃႇၼႃႈ ၵေႃႈယၢပ်ႇသေပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ပဵတ်းဢေႃႈ၊ ဢမ်ႇလီတေၸႃႉ သိုဝ်ႉပဵတ်းမႃးလဵင်ႉ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ၸႃႉၸိူဝ်းၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ လႆႈတႅင်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းႁွင်ႉပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ၶႅမ်ႉလီၼႃႇ ၽုၵ်ႇသွမ်ႈဢဝ်မွၵ်ႇဢဝ်လူင် သမ်ႉၶႅၼ်းလီ မိူဝ်ႈၼႆႉၼေႃႈ။ တၢင်းႁိူဝ်ႈႁိူင်းပိုင်ႈသႂ်ႇၽႃႉ တီႈသႅင် ၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်း၊ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇသိုဝ်ႉၶၢႆတီႈလိၼ် ဝဵၵ်ႈၸွၼ်ႉယႃႉထူမ်ၼႃးလိၼ် ၶႅမ်ႉလီၼႃႇ မိူဝ်ႈၼႆႉ။ ပၢႆပေႃးယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၼႂ်းဝၼ်းမိူဝ်ႈၼႆႉၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်ႉမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၽႂ်ၸပ်းတဵၼ်းတႆႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ တီႈလႆႈၵႂႃႇပုၵ်ႈၸေႃႇၶွင်တႄႉတႄႉၵၼ် ၼႂ်းသဵၼ်ႈတၢင်းလူင် ဝဵင်းမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈသႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈၼေႃႈ။ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် ၶဝ်ႈၵႂႃႇတီႈသႅင်ႇၸိုဝ်ႈဝႃႈ လၢၼ်ႉၼႃးပီႇၵူႇလီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉဢေႃႈ ပႃးၵၼ်ၵႂႃႇပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃးတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၶႃႈ။ ၼႂ်းဝဵင်းႁႅင်ဢေႃႈ ပီႈၼွင်ႉတၢင်းဝဵင်းႁႅင် ပၢင်ပေႃႇၵွင်းလူမ်း ၸႃႉၸိူဝ်းၼႆႉၶႃႈ မႃးတီႈသႅင်ႇႁိူၼ်းၶွင် ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းတၢင်းလူင်ၼႆႉၶႃႈၼေႃႈ ၸပ်းတၢင်းလူင်ဝဵင်းႁႅင် ၵဵင်းမႆႇၼႆႉၶႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပေႃးယူႇတၢင်း မုင်ႈပွၵ်ႈသၼ်ယွမ်ႇသၢမ်ပူး ၵႂႃႇတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူးၶႃႈ။ ပဵင်းလူင်လၵ်ႉတႅင်ႇ လၵ်ႉတႅင်ႇပဵင်းလူင် ၵႂႃႇတီႈပဵင်းလူင်ၶႃႈဢေႃႈ။ တီႈသႅင်ၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၶႃႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈၼေႃႈ။ ၵမ်းတေမႃးသပ်းလႅင်းၼႄ ပိုၼ်ၽႄႈၼႄပၼ်ထႅင်ႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈၵျူဝ်းၸႃး မိူဝ်ႈၼႆႉၵေႃႈ တေလႆႈထွမ်ႇလိၵ်ႈၸွမ်းၵၼ်ၼေႃႈ။ ၼမ်ႉၵႂၢမ်းလင်ႇၵႃႇၵပျႃးၶွင် ၸရေးၸႃးယီႈဢွၼ်ႇ ပီႈၼွင်ႉႁဝ်းၶႃႈ ၵဵဝ်ႇလူၺ်ႈလွင်ႈပေႃႈမႄႈၼႆလႄႈ ထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်။ ၵမ်းမႃးႁူပ်ႉထူပ်းထုၵ်ႇၺႃးၵၼ်ထႅင်ႈၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵမ်းၼႆႉ ႁဝ်းၶႃႈသမ်ႉတေမႃး ၽတ်းႁေႃးထွမ်ႇငိၼ်း တြႃးၸဝ်ႈ ထမ်ႇမလေႃးၵယဵၼ်ႇငႄႈ ပေႃႈမႄႈလႄႈလုၵ်ႈလၢင်း ဝႃႈၼင်ႇၼႆတီႈၶႃႈဢေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ တိသရၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ ဢေႃးၵႃႇသ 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 ပၼႃႇမဝုၼ်ႇတႃႇ ရတၼႃႇသၢမ်ယွတ်ႈ ၶႃႈမႃးသုၵ်ႈပွတ်ႈၸေႇတၼႃႇ ဢေႃးၵႃႇ ၶုပ်ႉမူပ်ႇၵူမ်ႈ တႂ်ႈႁူမ်ႈငဝ်းၵုင်ႇၵတ်းယဵၼ် ၶုပ်ႉဝႆႈမုၼ်သုင်ၽြႃး ဝၼ်းၵႃႈႁိုဝ်မွင် ပိတၵၢတ်ႈသၢမ်ၵွင်တြႃး ၵိုၵ်းပႃးၸဝ်ႈသင်ႇၶႃႇ လၢႆထဵၼ်းၼုမ်ႇထဝ်ႈ ယွၼ်းဝႆႈၸူးရတၼႃႇသၢမ်ၸဝ်ႈၶႃႈဢေႃႈ။ ၵမ်းၼႆႉ သၢႆၸႂ်ၸဵၼ်ၸႃး ပေႃႈမႄႈလႃႇပႃးတင်းသွင် ၶိုင်ပွင်ၶုၵ်းထူပ်းၵျေးၸူး ၸဵမ်မၼ်းတူၼ်ၶူးၸဝ်ႈပႃး ပဵၼ်ဢႃႇၸရိယသြႃႇ ပၼႃႇမဝုၼ်ႇတႃႇ ႁႂ်ႈလႆႈယွၼ်းတႅမ်ႈႁေႃးဢွၵ်ႇ ၶႆႈမွၵ်ႇလွင်ႈထမ်ႇမ မၢၼ်ႇမႅၼ်ႈ သဵၼ်ႈတႅၼ်းတၢင်းၵႂႃႇ ၽႅဝ်တီႈမိူင်းၶမ်းၸမ်ၼေႃႈ။ ႁႂ်ႈဢၼ်ၼုမ်ႇထဝ်ႈၸဝ်ႈၶႃႈ ၵႃႈဝႃႈပုတ်ႉထၽႃႇသႃႇ ၼမ်ၼႃႇႁူႉပွင်ႇၸႅင်ႈ သိုပ်ႇထႅင်ႈလႅင်းသႃႇၸွမ်းႁွႆး တၵ်းလႆႈဢဝ်တင်းတြႃးၼႄသွၼ် ပိူင်ဢၼ်ဝၼ်းဢွၼ်မုၼ်သုင်ၽြႃး ႁေႃးမႃးဢမ်ႇယၢၼ်လွႆး ႁႂ်ႈၸိုၼ်ႈလူႉၼွမ်း ၸွမ်းပိူဝ်ႈမုၼ်သုင်ၽြႃး သၼႃႇဢီးလူသူၵဝ်ႁဝ်းႁႃး ၵျူဝ်းၸႃးသွၵ်ႈတၢင်းႁွႆးသဵတ်ႈၸႃႇ ထိုင်တီႈၶၢမ်ႇတၢင်းယၢပ်ႇၽိုတ်ႇ ႁူႉယဝ်ႉႁၼ်ယဝ်ႉသေၶျႃႇ မဵတ်ႉတႃႇၵႆႉဝၢၼ်ၶျွတ်ႈ ၸိူဝ်းသတ်ႉတဝႃႇ ဢဝ်ၵူႈဝၼ်းၵႃႈမႃးယဝ်ႉ။ ၵႅၼ်ႇၸဝ်ႈပေႃးၶဝ်ႈပရိၼိပ်ႉပၢၼ်ႇ ၵိုတ်းၵႅၼ်ႇပီႈၼွင်ႉၼင်ႇဝႃႈ ႁဝ်းၶႃႈၼမ်ၼႃႇ ယင်းတိုၵ်ႉတၼ်ၸႂ် မိူဝ်ႈမီးၽြႃးပဵၼ်ၸဝ်ႈၼၼ်ႉ ႁဝ်းသမ်ႉပဵၼ်ႁိုဝ်ပဵၼ်ႁႃ မဵဝ်းသင်ဝႃႈလႃႇ ယင်းၵႂၢင်ႈယင်းၵႃး မုၼ်သုင်ၽြႃး ႁွင်ႉႁဝ်းယူႇဝၼ်းၼႆႉ ဢမ်ႇထိုၵ်းလူင်းၼေႃႈ။ ထၢၼ်ႈပေႃးလိပ်းလိပ်းတၢႆတၢႆ ၸွမ်းသၢႆတၢင်းယၢဝ်း ဢဝ်ၶၢဝ်းဢဝ်ပၢၼ် ၽၢၼ်ၽၢၼ်မီးမီး မၢင်ၸၢတ်ႈပီး မၢင်ၸၢတ်ႈသမ်ႉယွမ်း ႁႃႁွမ်ငိုၼ်းၶမ်း မၢင်ၵမ်းဝူၼ်ႉတူၺ်း တီႈၼႂ်းၸႂ်ႁဝ်းၼႆႉ ၼုၵ်ႉၼႃႇ။ ၵတ်ႉၵႃႇယင်းမီး ရႁၢၼ်းသင်ႇၶႃႇ သိၵ်ႉသႃႇၼုသိၵ်ႉသႃႇ ပႂ်ႉပႃးထမ်ႇမတေႇသၼႃႇ ၸိူဝ်းဢၼ်ပိင်ႇၺႃႇလူင်ၶႅၼ်ႇတၢတ်ႈ ပိတၵၢတ်ႈထမ်ႇမႃႇ ဢဝ်ႁႂ်ႈပဵၼ်လိၵ်ႈပဵၼ်လၢႆး ႁိုဝ်ႁႂ်ႈမၼ်းဝၢႆးၸမ်ၼေႃႈ။ ၼႆႉၵေႃႈ ၼင်ႇၵႃႇႁင်းၶႃႈ ၵဵပ်းလႆႈၶႆႈၸၢင်ႈၸွမ်းသိုပ်ႇ ၵဵဝ်ႇလိုပ်ႈလင်ႇၵႃႇရတၢင်ႇပၢတ်ႈ ၵႂၢမ်းၶေႃႈၼႃႈသႃႇတၵ်းပၢႆး ၼႂ်းၵႃႈတၢင်းႁူႉတၢင်းႁၼ် ပိူင်ဢၼ်မဵဝ်းလီမဵဝ်းငၢမ်း ၵပ်းတၢမ်းတႃႇၶိင်းၼၢႆးထွမ်ႇမၢတ်ႈ ၸဵမ်လုၵ်ႈယိင်းလုၵ်ႈၸၢႆး ၶပ်းပၢႆႈပွင်ႇၸႂ်ထၢတ်ႈလူႇတႃႉ။ ႁႂ်ႈဢၼ်ၵူၼ်းႁဝ်းတင်းလၢႆ လႅတ်ႈၽၢႆတူဝ်တွၼ်း ယၢမ်းၼွၼ်းယၢမ်းၵိၼ် မီးသိၼ်မီးတြႃး ၸဵၼ်ၸႃးၵူႈဝၼ်းငၢႆး ဢမ်ႇပိူင်ႇဢမ်ႇပႅၵ်ႇ ယႃႇႁႂ်ႈလၢတ်ႈလိုမ်းတူဝ် ၶူဝ်လိုမ်းႁၢင်ႈ ယၢင်ႈလိုမ်းတိၼ် ၵိၼ်လိုမ်းသၢင်ၶႅင် ႁႂ်ႈလႆႈတိူင်ႇပၢင်ၽွမ်ႉ မူႇဢုၵ်ႉ ပေႃႈမႄႈလုၵ်ႈ ဢမ်ႇၸၢင်ႈၽိတ်းၽႅၵ်ႇ ပေႃးႁႂ်ႈမေႃၶဝ်ႈသူပ်းၵႂၢမ်းၵၼ်ၼေႃႈ။ ႁူဝ်လုၵ်ႈၵေႃႈယဵၼ်ငႄႈ မေးၵေႃႈမေႃယူႇ တၢင်းလူႇသမ်ႉသိုပ်ႇထႅင်ႈ ဢမ်ႇႁႂ်ႈမၼ်းၸတ်းမၼ်းတႅၵ်ႇ တေလႆႈၽွၼ်းလီ။ တင်းလၢႆဢဝ်တင်းတြႃးၸဝ်ႈ ထမ်ႇမလေႃးၵယဵၼ်ငႄႈ ပေႃႈမႄႈလႄႈလုၵ်ႈလၢင်း တမ်းဝၢင်းၼႄပၼ် ဢွၼ်ၵၼ်တုင်းတွင်း ယၢမ်းၽွင်းၶဵင်ႇဝၼ်း ပီႈလူဝ်ႇၸႅင်ႈတႄႉယၢမ်ႈ ၸွမ်းပိူဝ်ႈၵူၼ်းႁဝ်းတင်းလၢႆ သၢႆၸႂ်လေႃးၽ တေႃးသ မေႃးႁ သၢမ်ၵဵဝ်ႇ လဵဝ်ၵဵၼ်ႁဵတ်းႁႅင်းဝၼ်းလႅင်း ထၢၼ်ႇမဝ်းၶီ ငိၼ်းမႆႈမဝ်းသႃႇ သင်ဝႃႈပေႃႈမႄႈသေၵေႃႈ မေႃပွင်ႉဢႅပ်းဢႅပ်း ၸူႇပၢၵ်ႇၸႅပ်းၸႅပ်း မဝ်းယွၼ်ႇ လုၵ်ႈဢွၼ်ႇသမ်ႉမိူဝ်ႈၸၢၼ်ႈ ၶေႃႈတၢၼ်ႈႁိုတ်ႈလႃႇ ဢဝ်ၼႃႈႁိူၼ်းပၼ် မၼ်းၸၢင်ႈဢူၼ်မေႃ ပေႃးထၢၼ်ႇတူဝ်လၢမ်းၶွင်ပိူဝ်ႈႁဝ်း မဝ်မေႃၶဝ်ႈသူပ်းၵႂၢမ်းၵၼ်ၼႆႉ ပေႃႈမႄႈသေၵေႃႈ လူဝ်ႇလႆႈႁၵ်ႉလုၵ်ႈ လုၵ်ႈလၢင်းသေၵေႃႈ လူဝ်ႇလႆႈၼပ်ႉယမ် ပေႃႈမႄႈၸဝ်ႈၵဝ်ႇ လၢႆၽဝ်ယိူၼ်ႉ ယႃႇမႆႈတူၺ်းတႃႇယၢဝ်းယၢဝ်း ႁႂ်ႈပေႃးမႃးပဵၼ်ၵူၼ်းႁိူၼ်းလဵဝ်ၵၼ် ပိူဝ်ႈဢၼ်ပၢၼ်လင်ထူပ်းၺႃး ႁဵတ်းမႃးၵုသူဝ်ႇၵၢမ်ႇ ၸွမ်းၶၢဝ်းလႆႈသၢင်ႈမႃးဢေႃႈ။လီလႆႈပူတ်းဝၢင်းၶႂၢင်းပၼ်ၼိူဝ်ၵၼ် ပဵၼ်ဢဝ်ပဵၼ်တၢင်းၸင်း မၼ်းယင်းၶဝ်ပဵၼ်ၸိူဝ်းတိုၼ်းၸဝ်ႈၸဝ်ႈၵဝ်ႇ သိုပ်ႇၵၼ်သၢင်ႈၵၼ်လႄႈသင် လူဝ်ႇလႆႈသတိတႃႇသေႇ လုၵ်ႈဢွၼ်ႇတႄႉ ၽွင်းဢၼ်ၶႂ်ႈလႄႇၶႂ်ႈႁွၼ်ႈ တွၼ်ႈႁဝ်းပေႃႈမႄႈလူဝ်ႇသင်ႇ ၵႃႈၼင်ႇလွင်ႈတၢင်းႁူႉ မွၵ်ႇၶႆႈလၢႆၽဝ်ႇ တေႁႂ်ႈၸူးလူၺ်ႈတေႃးသႁဝ်းၼႃႇ။ၸွမ်းၼင်ႇဝတ်ႉတြႃး ပေႃႈမႄႈမီးဝႆႉ ႁႄႉၵင်ႈဢၼ်ႇတရေႇ ၸႂ်ႉပႅတ်ႈဝၢင်းပေႇၵၢၼ်မိူၵ်ႈ ၸႂ်ႉလိူၵ်ႈသွၵ်ႈႁဵၼ်းပိင်ႇၺႃႇ ဢုၵ်ႉၸႃႇပၼ်ယိူၼ်ႈ ဢမ်ႇတိုၼ်ႇၼႃႈႁိူၼ်းၶိုင်မႅင်ႇ ထုၵ်ႇသႅင်ဝူၼ်ႉၵႂႃႇၵႂၢင်ႈ ဢၼ်ပုၼ်ႈၽွၼ်းၵဝ်ႇႁဵတ်းပွင်။ၸင်ႇဝႃႈ ၵူၼ်းႁိူၼ်းၵူၼ်းယေးလၢႆလင် လုၵ်ႈဢွၼ်ႇၵၢင် ယႃႇႁႂ်ႈၵူၼ်းလူင်မဝ်း။ ႁဝ်းႁၵ်ႉၶဝ်ၵေႃႈ ၶဝ်တေႁၵ်ႉႁဝ်း၊ ႁဝ်းၸင်းၶဝ်ၵေႃႈ ၶဝ်တေၸင်းႁဝ်း၊ လူဝ်ႇထတ်းထွင်ႈပွင်ပိုင်ႈတႄႉယဝ်ႉ။ ဢမဵဝ်းၵူၼ်းၼႆႉ မီးရုပ်ႈမီးၼၢမ်ႇၶၼ်ႇထႃႇ မီးတူဝ်မီးၸႂ်ၼင်ႇၵၼ် လဵၼ်ႇၸဵၼ်ၸႃး ဢဝ်တြႃးၶဝ်ႈဢူၵ်းဢွင်ႇ ထိင်းႁႂ်ႈလူင်လူင်လႄႈၵမ်းၼႆႉ ဝူတ်ႈတြႃးလုၵ်ႈလၢင်း ႁႂ်ႈလႆႈႁၼ်သႂ်ႇ ပေႃႈမႄႈလဵင်ႉယႂ်ႇယဝ်ႉ ယႃႇႁႂ်ႈလိုမ်းႁူႉၸၵ်းၵုင်ႇ ပွင်သပ်းၵျေးၸူးၼႆႉ ႁႂ်ႈဢၼ်ၶိုၼ်းလဵင်ႉ ပေႃႈမႄႈၸဝ်ႈၵဝ်ႇ ၵူႈၽဝ်ႇၼႃႈၵၢၼ်ႁဵတ်းၵႆႉ မီးဝႆႉႁိူၼ်းယေးသေၵေႃႈ ႁႂ်ႈပေႃးၵိုင်ႇပုတ်ႈသေသႃႇ ပေႃႈမႄႈမိူဝ်းၵႂႃႇ သမ်ႉလူႁႂ်ႈသွမ်းၶဝ်ႈၽၵ်းၸူင် တူၺ်းၸိူဝ်ႉၶိူဝ်းႁႂ်ႈတင်းလၢႆ။ယၢမ်းမိူဝ်ႈပေႃႈမႄႈတိုၵ်ႉမီးဢသၢၵ်ႈသၢႆၸႂ် ဝၼ်းၼႂ်ပဵၼ်ၶၢၼ်ႉႁၼ်လုမ်းလႃး ၸဵၼ်ႇၸႃႇမိူဝ်ႈႁဝ်းဢွၼ်ႇဝၼ်းသၢႆ ၶဝ်ၵေႃႈပႆႇထဝ်ႈ ၶဝ်လႆႈသွမ်ႈၼမ်ႉသွမ်ႈၶဝ်ႈမႃးယဝ်ႉ။ မိူဝ်ႈၼၼ်ႉ ပေႃႈမႄႈပေႃးဝႃႈ ၸၢႆးၵဝ်သၢဝ်ၵဝ် သႅင်ၵဝ်ၶမ်းၵဝ် ၶဝ်ဢဝ်ဢၢႆႈယေး သႅဝ်းၸေးႁွႆၶေႃးႁၵ်းသေလၢႆ တူပ်းၵူၼ်ႈၸွၼ်ႇလႄႈမၢင်ပွၵ်ႈ ယၢမ်းမိူဝ်ႈလႅတ်ႇမႆႈ ႁဝ်းသမ်ႉပေႃးႁႆႈဢဝ်သႅၼ် သဵင်ၵႅၼ်ႇငႃးငႃး ၶဝ်ပေႃးၶႂ်ႈဢွၵ်ႇၸႂ်ၸႃႉ ဢမ်ႇသိူဝ်းဝိုတ်ႉပႅတ်ႈဝၢင်းၵႂႃႇ မႃႇတႃႇမႄႈဢွၵ်ႇၽႃႉ ႁွပ်ႇဢုမ်ႈၸွမ်းသေႃးတႃႇသေႇ သွမ်ႈၼမ်ႉၼူမ်းမႃးတႄႉယဝ်ႉ။ ၸင်ႇဝႃႈ လုၵ်ႈလၢင်းလူဝ်ႇမေႃႁူႉၵုင်ႇ ယမ်ယုင်ႈႁၵ်ႉဢမ်ႇၸၢၼ်ႈ ၶေႃႈတၢၼ်ႈၽွႆၽႄႈလွႆးလွႆးၽၢႆႇတၢင်းလေႃးၵုၵ်ႉသေၵေႃႈႁႂ်ႈၸႃႉ ၽၢႆႇတၢင်းလေႃးၵႃႉသေၵေႃႈႁႂ်ႈလႅင်း မီးႁႅင်းတၢင်းမေႃဢွၵ်ႇဢေႃၸဵၼ်ၸႃႉ ပွင်ႇႁၼ်ႁွႆးတီႈၸႃႉလီယဝ်ႉ။ ၵမ်းၼႆႉ ပီႈၼွင်ႉတွင်ႉလဵဝ်တႃႁၼ် ပီႈၼွင်ႉတွင်ႉလဵဝ်တႃႁၼ် ဢွၼ်တၢင်းသမ်ႉယူႇႁူမ်ႈၵၼ်ၽဝ သႃႇထု သႃႇထု သႃႇထုၶႃႈၼေႃႈ။ မိုဝ်းသိပ်းၼိဝ်ႉ တၢင်ႇတီႈၸွမ်ႁူဝ် ပႃႇတႃႇ သႃႇထု ဢၼုမေႃးတၼႃႇ လႄႈ ၶွပ်ႈၶုၼ်းၵုင်ႇၵူၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ်ၶႃႈ တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း ၸႃႇၵႃႉၸႅၵ်ႇမႅင်ႇၽႄ ၸွႆႈၵၼ်သိုပ်ႇသိုပ်ႇ သိုပ်ႇသၢၼ် တိုဝ်းၵမ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းလိူၼ်ႁူၺ်ႇတီႈပႅတ်ႇလိူၼ်ၼႆႉ တင်းမိူင်းထႆး တင်းၸိုင်ႈထႆး ပဵၼ်လိူၼ်တီႈတႃႇတီႈတေၶုၵ်းၶူၼ်ႉဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း ၽူႈပဵၼ်မႄႈၸဝ်ႈၵျေးၸူးၼႆလႄႈ လုၵ်ႈလၢၼ်ပီႈၼွင်ႉတႆးႁဝ်းၵေႃႈ ပဵၼ်ၵူၼ်းမီးပေႃႈမီးမႄႈ မီးတၢင်းယိၼ်းငႄႈ ႁဝ်းၵေႃႈ လူလွမ်လုမ်းလႃး ႁႃၽွင်းယၢမ်းတႃႇတီႈတေလႆႈတွပ်ႇတႅၼ်း ၵုင်ႇၵူၼ်းမုၼ်ငဝ်း ငၢမ်းၵမ်ႉထွၵ်ႈတေႃႇ ၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၶၸၢၼ် ပုင်ႇၼမ်ႉမႆႈ ဝဵင်းပႃႇပဝ်ႇ ၵဵင်းႁၢႆး ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ၶိုၼ်ႈၵႂႃႇပႃႈၼိူဝ် ပုၵ်ႈၸေႃႇလႆႈတီႈၼၼ်ႈ တီႈလဵဝ်ၵူၺ်းၶႃႈ ၶွင်တႄႉတႄႉၼေႃႈ။ မိူဝ်ႈၽုၵ်ႈတႄႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 10 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းတႄႉ ပဵၼ်လိူၼ် 8 တုတိယ လွင်ႈ 9 ၶမ်ႈၶႃႈဢေႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢၼ်ႈမျၢတ်ႈ ပီႈပိုင်ႈပီႈဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸႄႈဝဵင်းတူင်ႇဝဵင်း ၸႄႈဝဵင်းၽူႈၽဵင်ႇ ၸိုဝ်ႈဝႃႈ ၸေႇတီႇထၢၼ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ပေႃးပဵၼ်လိူၼ် 8 ဢမ်ႇဝႃႈ 8 မႂ်ႇ 8 လွင် 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈႁူပ်ႉထူပ်းၺႃး ဝၼ်းဢင်းၵႃး ပိူၼ်ႈလႄႉၵၼ်ငိူင်ႉဝႄႈ ပေႃးပဵၼ်လိူၼ် 8 ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၽုၵ်ႈတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၽုၵ်ႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင် မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇထႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈပိင်ႇၺႃႇၺၢၼ်ႇ ဢမ်ႇလီတေၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႈပၢႆးမွၼ်း လွင်ႈၵႃႈလွင်ႈတႅမ်ႈလွင်ႈႁေႃး တေၵႂႃႇႁဵၼ်းႁူႉလွင်ႈႁေႃႈလူတ်ႉႁေႃႈၵႃး ႁေႃႈလေႃႉၵေႃႈယဝ်ႉ ဢမ်ႇလီႁဵတ်းၶႃႈ။ မိူဝ်ႈၽုၵ်ႈ ပိင်ႇၺႃႇတေထိုင်ၼေႃႈ တေၼၢၼ်းမေႃၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မူပႃးထႅင်ႈ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ မိူဝ်ႈၽုၵ်ႈငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈလႄႈ တေၸႃႉသိုပ်ႇႁဵတ်းၵႂႃႇ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီ တင်းမိူင်းတႆးလႄႈမိူင်းထႆး။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်း ပီႈၼွင်ႉႁဝ်းၶႃႈၼေႃႈ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉၶႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈပႅတ်ႈ တႃႇတီႈတေတႆႈဢဝ်ဢေႃႈ။ မိူဝ်ႈၼႆႉၵေႃႈ ဢၼ်ၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ ပီႈၼွင်ႉတၢင်းသၼ်သၢႆး ၸႃႉၸိူဝ်းၼႆႉ လႆႈၵႂႃႇပုၵ်ႈၸေႃႇမႃးဝႆႉၵၼ်ယဝ်ႉ။ မႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵၼ် မိူင်းၵူဝ်း မိူင်းလဵၼ်း ၵဵင်းတုင် ၸႃႉၸိူဝ်းၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ယူႇတၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ တီႈမီးၾႆးၶဵဝ်ၾႆးလႅင်ပုၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ၶွင်မီးၵႃႇထႃႇ ၶွင်မီးၵႃႇထႃႇ ၶွင်မီးဢၸရိယ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပၼ်ယဝ်ႉ ၸင်ႇၵွႆႈၽိတ်ႈပၢင်းမိူဝ်းပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ။ ဢမ်ႇၸႂ်ႈၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႂ်ႈၶျႃႉတမ်းဝႆႉတီႈလႂ်ၵေႃႈလႆႈ တေသဵတ်ႈတေၸိူဝ်ႉ ၸိူင်ႉၼင်ႇၼၼ်ၼင်ႇၼႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ ၵျုၵ်ႉမုၼ်းပဝ်ႇၵႃႇထႃႇပၼ်ယဝ်ႉ မီးႁႂ်ႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ တီႈလဵဝ်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼေႃႈ ပီႈၼွင်ႉတၢင်းမႄႈၸၼ်ၶႃႈ။ ဢမ်ႇၼၼ် ယူႇတၢင်းဝၢၼ်ႈလူင်ဝၢၼ်ႈလဵၼ်ႈ ပီႈၼွင်ႉတၢင်းၵိဝ်ႇပၢဝ်ႉ ၸႃႉၸိူဝ်းၼႆႉ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ တေယူႇၽၢႆႇၶႂႃမိုဝ်း။ ပေႃးႁဝ်းလုၵ်ႉၵဵင်းသႅၼ်မႃး တေယူႇၽၢႆႇသၢႆႉမိုဝ်း ၽၢႆႇလဵဝ်ၵၼ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပေႃးယူႇတၢင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၢတ်ႈ ပုၵ်ႈၸေႃႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇဝႃႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈဝႃႈ ၸွမ်းၵၢတ်ႇတီႈၼၼ်ႈတီႈၼႆႈဝႃႈ လႄႇၶၢႆၸွမ်းၼႃႈၵၢၼ်ဝႃႈ ၸႃႉၸိူဝ်းၼႆႉ ဢမ်ႇၸႂ်ႈလႃႈလႃႈၼေႃႈ ဢမ်ႇၸႂ်ႈၶူဝ်းၵုၼ်ႇၶႃႈ။ ပေႃးၸိူင်ႉၼင်ႇၼၼ် ပုၵ်ႈၸေႃႇၶွင်တႄႉတႄႉ လႆႈတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၢတ်ႈ ၶဝ်ႈၵႂႃႇၼႂ်းတီႈၼၼ်ႈယဝ်ႉၵေႃႈ ပုၵ်ႈၸေႃႇၸုမ်ႇၼိုင်ႈၵေႃႈ 198 ဝၢတ်ႇ 109 ၶၼ်ပႅတ်ႇပျႃး တေလႆႈမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်းပႃး ၵျူၵ်ႈမုၼ်းယဝ်ႉ ၸင်ႇၵွႆႈၽိတ်ႈပၢင်း ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵွႆႇ ၽွၵ်ႈၽႅတ်ႈယွၼ်းၵၼ်တေႃႇ လႆႈဢဝ်ဢၢပ်ႇသုၵ်ႈႁူဝ်သုၵ်ႈၼႃႈ သၢႆၶူၼ်ႁူဝ် ၽွၵ်ႈၽႅတ်ႈၼႂ်းႁိူၼ်းၼႂ်းယေး ၽွၵ်ႈၽႅတ်ႈၶွင်သုင်းၶွင်သွင်ႇလၵ်းသွင်ႇ ၼႂ်းလူတ်ႉလႃးၵႃးၶီႇႁဝ်း ၼႂ်းႁိူၼ်းၼႂ်းယေးႁဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း မိူၼ်ၼင်ႇပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇပုၵ်ႈၸေႃႇလႆႈတီႈလဵဝ်ၶႃႈ။ ပေႃးၼႂ်းဝဵင်းၼေႃႈ ၵႂႃႇတီႈတၢင်းတူၵ်းဝဵင်းဢိတ်းၼိုင်ႈၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇတၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင်တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ၵႂႃႇၼႂ်းဝဵင်း ဢႃးလူဝ်း လူတ်ႉလႃးၵႃးၶီႇမၼ်းၵိုၼ်းၼႃႇၼမ်ၼႃႇ ပေႃးၸႂ်ႈလႄႈ ၵႂႃႇယၢပ်ႇမႃးယၢပ်ႇ ပီႈၼွင်ႉတၢင်းဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆးတႃႈလေႃႉ ၸႃႉၸိူဝ်းၼႆႉ ၵႂႃႇတီႈဝၢၼ်ႈတၢႆးတႃႈလေႃႉၶႃႈ။ ဝၢၼ်ႈတၢႆးတႃႈလေႃႉ တေယူႇတီႈပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉ။ ပေႃးမႃးၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၸိူဝ်းၸႃႉ မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈသၢၼ်ၶႃႈ သၢၼ်သတ်း သၢၼ်ပဵတ်ႈ သၢၼ်ၵူၺ် သၢၼ်ပေႇ သၢၼ်ၶႂၢႆး သၢၼ်ၵွင် လူဝ်ႇ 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 တေၸႃႉသၢၼ်ဝႆႉ ၶႅမ်ႉလီၼႃႇ ဢမ်ႇပႆႇယဝ်ႉ ဢမ်ႇပဵၼ်သင် သိုဝ်ႉသတ်းလဵင်ႉလူ ၶႅမ်ႉလီၼႃႇၶႃႈ။ ငိူင်ႉဝႄႈၵေႃႈ မူမဵဝ်းလဵဝ် တေၸႃႉဢဝ်ၶဝ်ႈၶွၵ်ႈၶဝ်ႈလဝ်ႈ ၵေႃႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈပႃး 16 လႅမ်ႈ ၼင်ႇႁိုဝ်သတ်းလဵင်ႉ မၼ်းၵေႃႈပဵၼ်ပိတ်ႉၸေးႁဝ်း ဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတႄႉတႄႉ မွၵ်ႇလၢတ်ႈ တေႇဝတႃႇ သြႃႇသမႃး တေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး ယႃႇပေႁႂ်ႈ သတ်းလဵင်ႉပိတ်ႉၸေးႁဝ်း လႆႈႁူပ်ႉထူပ်းၽေးၶဵၼ်ၼၼ်ႉတႄႉတႄႉ ပဵၼ်ပုၼ်ႈၽွၼ်းလီၼေႃႈ။ တၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင် ၶိတ်ႉတူၵ်းသႂ်ႇၼင်ႇပၢတ်ႈသွင်ၶႃႈ။ မိူဝ်ႈၽုၵ်ႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈတႄႉ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၶုၼ်ၸၢႆး မုၼ်ၽွင်သၼပ်ႉၶႃးဝႃႈ ဢႃႇ လူဝ်ႇ လူဝ်ႇ ၸႃႉၸိူဝ်းၼႆႉ ၶႅမ်ႉလီၼႃႇၼေႃႈ ၼမ်ႉႁွမ်ၸႃႉၸိူဝ်းၼႆႉ လွင်ႈၽုၵ်ႈသွမ်ႈၶႃႈလူး။ မိူဝ်ႈၽုၵ်ႈၼၼ်ႉ ဢဝ်ၵိင်ႇဢဝ်ၵၢၼ်လႆႈလီၼႃႇၶႃႈ။ ပဵၼ်ဝၼ်းမႁႃႇသရေႃးၵ ႁိူဝ်းၶမ်းယူႇၵၢင်ၼွင်ပႃး ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် တႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈၼေႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းပႄႉလုၵ်ႈဝၼ်းဢေႃႈ ၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ပဵၼ်ၽွင်းယၢမ်း ၼၢင်းဢသႃႇမုၶီႇ လႆႈပုင်ႇၼႃး ပဵၼ်ၽူႈလီၽူႈလဝ်ႈ။ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး ပဵၼ်ၽွင်းယၢမ်း ၸဝ်ႈၶုၼ်သိၵျႃး ပေႉယၢၼ်သူႇ လႆႈသွင်ၶိင်ႇၼေႃႈ တႃႇတေတေတေႃႇ ပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇတေတေတႆႈဢဝ်ၸူၵ်ႈဢဝ်လၢပ်ႈ ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 14 ၽႂ်ၸပ်းတဵၼ်းတႆႈလႆႈ ၵၢင်ၼႂ်လႆႈ ၵၢင်ၶမ်ႈလီ တၢင်းမိူင်းတႆးလႄႈမိူင်းထႆး တႃႇတေတေတႆႈပႅတ်ႈ ၼႂ်းလိူၼ် 8 တုတိယလပ်း ၼႂ်းဝၼ်းပုတ်ႉထႁူး ဝၼ်းပုတ်ႉထီႉ 16 ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဝၼ်းၼၼ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း လႅမ်ႈသတ်ႉ မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈၸေးလိူင် ဝႆႉၽၢႆႇသၢႆႉမိုဝ်းႁဝ်း ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ၼႂ်းသိၼ်ဝူင်းတေမႃး လိူၼ် 8 တုတိယလပ်း ပုတ်ႉထႁူး ဝၼ်းပုတ်ႉထီႉ 16 ဝၼ်းၼၼ်ႉ တႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူၼ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇပူႇၸေႃႇတီႈၼူၼ်းထပူႇရီႇၶႃႈဢေႃႈ တီႈသႅင်ႇၸၢႆးဢူး ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူး ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ။ ပေႃႈလဵင်ႉဢူး မႄႈလဵင်ႉၼူၼ်း ပိူၼ်ႈၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်းမိုဝ်းဝႆႈပၼ်ယဝ်ႉ တၢင်းၶုၼ်ယူမ်း တီႈသႅင်ႇၵွင်ၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ပေႃးတေၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းဢေႃႈ။ ယူႇတၢင်းထမ်ႈပႃ ႁူၺ်ႈၽႃ ဝၢၼ်ႈလၵ်းထႆး မွၵ်ႇၸမ်ပေႇ ဢၵူဝ်းၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၵႂႃႇတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းဝူင်ႈၼႆႉ ၼႂ်းလိူၼ် 8 တုတိယလွင်ႈ ၶၢႆႉတီႈယူႇတီႈၵိၼ်ၵေႃႈ ၵျႃႇသပတေး ဝၼ်းၽတ်း မိူဝ်ႈၽုၵ်ႈၼေႃႈ၊ ဝၼ်းၸၼေႇ ဝၼ်းသဝ် တီႈ 12 ၼႆႉ ၶၢႆႉတီႈယူႇတီႈၵိၼ်တီႈသဝ်း ပီႈၼွင်ႉႁဝ်းၶႃႈ။ လူင်းၼႃႈၵၢၼ်မႂ်ႇ မိူဝ်ႈၼႆႉလႆႈ ဝၼ်းတီႈ 10 11 12 လႆႈ၊ ယဝ်ႉၵေႃႈ ဝၼ်းတီႈ 14 ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ တႃႇတီႈတေလူင်းၼႃႈၵၢၼ်မႂ်ႇ လဵင်ႉၸဝ်ႈတီႈၸဝ်ႈတၢင်း ၵျႃႇသပတေး ဝၼ်းၽတ်း တီႈ 10၊ သွၵ်ႉၵျႃႇ တီႈ 11၊ ၸၼေႇ ဝၼ်းသဝ် တီႈ 12၊ တၼင်းလႃႇ ဝၼ်းၸၼ် တီႈ 14 ၶႅမ်ႉလီၼႃႇ မိူင်းတႆးလႄႈမိူင်းထႆး။ မိူၼ်ၼင်ႇပီႈၼွင်ႉတၢင်းႁၢင်လူင် မိူဝ်ႈၽုၵ်ႈ တေၵႂႃႇပူႇၸေႃႇ ပေႃးၸရေး တေၵႂႃႇပူႇၸေႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ ပေႃးတေၵႂႃႇၼႂ်းဝဵင်းၵဵင်းမႆႇၵေႃႈ ဢၵူဝ်းၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းမိူင်းတႆး တႆးဢဝ်ၸူၵ်ႈဢဝ်လၢပ်ႈၵေႃႈ ဝၼ်းလဵဝ်ၵၼ်ၼေႃႈ။ တၼင်းလႃႇ ဝၼ်းၸၼ် တီႈ 14၊ တႆးပႅတ်ႇဝၼ်း လိူၼ် 8 လပ်း ပုၵ်ႈတေႃႇႁူဝ်ဝၼ်း ပုတ်ႉ တီႈ 16 တႆးဝၼ်းလဵဝ်ၵၼ် လိူၼ်လၢဝ် ၽဵင်ႇပဵင်းၵၼ်ယဝ်ႉၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈ မေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈ။ ၵႃႇထႃႇဢၢပ်ႇၼမ်ႉ မွၵ်ႇၶွၼ်ႇမၢၵ်ႇႁၢၼ် မိူဝ်ႈၽုၵ်ႈ တေမႃးၽတ်းႁေႃး မဵတ်ႉတႃႇမင်ႇၵလႃႇ ၼႄပၼ်ၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်ဢေႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶႃႈပေႃႈၸေးလေးယဝ်ႉ ၶႅၼ်းတေႃႈ ၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃး ဝူၼ်ႉတူဝ်ယဝ်ႉၵေႃႈ ထတ်းသၢင် တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၶူးၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျွတ်ႈလူင်းမႃး ၵျွတ်ႈမျွၵ်ႈပၼ် တၢင်းလီယူႇလီသုင် ဝၢၼ်ၵိၼ်ဝၢၼ်မၢၵ်ႈမီး တူဝ်တွၼ်း တၢင်းႁဵတ်းတၢင်းသၢင်ႈ ပွင်ၵႅမ်မႃး ၶတ်းၸႂ်သၼ်ႇထႃႇ ၵၢင်ၸႂ်ဢလူဝ်ႇ ပၢတ်ႈထၼႃႇ ၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ် ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ မျၢတ်ႈထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီး ငိုၼ်းၶမ်း ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃႉ သြႃႇမျႃႉ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sukhī bhavantu te.